မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ် 11 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 2 မူင်း 47 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ တီႈမိူင်းမိတ်ႈ။ ႁူဝ်ၶေႃႈၶၢဝ်ႇထီႉသွင် လုၵ်ႈဢွၼ်ႇလဵၼ်ႈၾႆး ၽဝ်ပုမ်ႇၶဝ်ႈၵူၼ်းမိူင်း တၢင်ႉယၢၼ်း သွင်ပုမ်ႇ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ သင်ၶၸဝ်ႈၼင်ႇၵၼ် ဢဝ်ၽႃႉၽၼ်းၵၼ် တီႈၼိူဝ်ၵျွင်း ၽၢႆႇၼႃႈႁုၼ်ႇႁၢင်ႈၽြႃးပဵၼ်ၸဝ်ႈၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ၶႃႈၸၢႆးၼုမ်ႇ တေမႃးတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ။ ၵူၼ်းႁူႉပိုၼ်း တိုၼ်းႁၵ်ႉၶိူဝ်းၼႆႉၼေႃႈ တေႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ႁဝ်းၶႃႈတေႁၼ်ဝႃႈ ယၢမ်းလဵဝ် ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ ၸိူဝ်းဢၼ်ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၵေႃႈမီး ဢမ်ႇႁၵ်ႉၵေႃႈမီးၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ပၼ်ႁႅင်းပႃႇတီႇတႆးၶႃႈၼၼ်ႉ ဢၼ်ၼႆႉတေလႆႈဝႃႈ ပဵၼ်ၵူၼ်းႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ပီႈၼွင်ႉတႆးၶႃႈ တီႈဢၼ်ၵႂႃႇပၼ်ႁႅင်း ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈၵေႃႈလီ ပၼ်ႁႅင်း ပႃႇတီႇလူင်ပွင်ၸိုင်ႈမၢၼ်ႈၵေႃႈလီၶႃႈ ဢၼ်ၼႆႉတေလႆႈဝႃႈ ဢမ်ႇႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇယဝ်ႉၼႆႉၼေႃႈ။ ၵေႃႈဝႃႈ ၵႂႃႇပၼ်ႁႅင်းၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ယၢမ်းလဵဝ်ၼႆႉ ပီႈၼွင်ႉတႆးၶႃႈ တႅၵ်ႇဢွၵ်ႇဝႆႉပဵၼ်သွင်ၽၢႆႇၼႆႉၼေႃႈ။ ၽၢႆႇဢၼ်ၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈၵေႃႈမီး ပီႈၼွင်ႉတႆးၶႃႈ တီႈဢၼ်ႁၵ်ႉၸိူဝ်ႉၶိူဝ်းလႄႈ ဝၢၼ်ႈမိူင်းတူဝ်ၸဝ်ႈၵဝ်ႇၵေႃႈ တိုၵ်ႉမီးယူႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတိုၵ်းသူၼ်းသေလႄႈ ၼင်ႇႁိုဝ်ပီႈၼွင်ႉတႆးၶႃႈ တေလႆႈပွင်ႇၸႂ် တေလႆႈႁူႉဝႃႈ ႁဝ်းၶႃႈမီးပုၼ်ႈၽွၼ်း တႃႇတေတိုၵ်းဢဝ်ဝၢၼ်ႈမိူင်းႁဝ်းၶႃႈ ႁႂ်ႈပေႃးလႆႈၶိုၼ်းမႃး မိူၼ်ၵဝ်ႇ မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မီးမႃးၼၼ်ႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်တိုၵ်းသူၼ်း ဢမ်ႇၸွႆႈၵၼ်ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆၵေႃႈ တေဢမ်ႇၸၢင်ႈၶိုၼ်းမႃးလႆႈ မိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ မီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇသိုၵ်းမၢၼ်ႈၶဝ် ၶဝ်ႈမႃးယႃႉၵဝ်း ၽႅၼ်ႇလိၼ်ၸိုင်ႈတႆးၶႃႈ ၶၢဝ်းတၢင်း 73 ပီၶႃႈ။ ၵူၼ်းမိူင်းတႆးၶႃႈ လႆႈဢွၼ်ၵၼ်ပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးပၢင်တိုၵ်းၵေႃႈ တင်းၼမ်ၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ တီႈမိူင်းမိတ်ႈ။ ဝၢႆးသေ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းပၢင်သၢႆးယဝ်ႉ သိုၵ်းမၢၼ်ႈတင်းသိုၵ်း TNLA ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ တီႈၼႂ်းၸႄႈဝဵင်းမိူင်းမိတ်ႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈဝႃး ဝၼ်းထီႉ 19 လိူၼ် 11 2020 လိူၼ် 12 မႂ်ႇ 5 ၶမ်ႈ ပီတႆးၵေႃႈ 2114 ၼီႈ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈသူၺ်ႇၺွင်ႇပိၼ်ႇ ၸႄႈဝဵင်းမိူင်းမိတ်ႈသေ မီးၵူၼ်းမိူင်းဢၼ်ယူႇၸမ်ပၢင်တိုၵ်းၼၼ်ႉ တူၵ်းၸႂ်ၵူဝ်ႁႄၵၼ်ယူႇၼႆယဝ်ႉ။ တၢင်းၽၢႆႇ TNLA ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈယၢမ်းၵၢင်ၼႂ် 6 မူင်း 30 မိၼိတ်ႉၼၼ်ႉ တေႃႇထိုင် 6 မူင်း 45 မိၼိတ်ႉၼၼ်ႉ သိုၵ်းမၢၼ်ႈ ထူဝ်းသိုၵ်းၸူး သိုၵ်း TNLA သေ သွင်ၽၢႆႇလႆႈပိုတ်းယိုဝ်းၵၼ် ၶၢဝ်းတၢင်းႁိုင်မွၵ်ႈ 15 မိၼိတ်ႉလႄႈ ၽၢႆႇသိုၵ်းမၢၼ်ႈ ပဵၼ်တပ်ႉမႃႉ ပဵၼ်တပ်ႉ ၶလယ 223 ၸၵၶ 21 ၽၢႆႇႁဝ်းသမ်ႉ ပဵၼ်တပ်ႉၸုမ်း 2 TNLA ဝႃႈၼႆ။ မိူဝ်ႈဝၼ်းထီႉ 11 လိူၼ် 11 2020 ၼၼ်ႉၵေႃႈ ၵူၼ်းမိူင်း 1300 ပၢႆ ပႅတ်ႇဝၢၼ်ႈ ၼႂ်းဢိူင်ႇၶျွင်ႇၵျီး ၸႄႈဝဵင်းမိူင်းၵုတ်ႈ လႆႈပၢႆႈသိုၵ်း TNLA သေ ၵႂႃႇမီးဝႆႉၼႂ်းဝဵင်းမိူင်းၵုတ်ႈလႄႈ ထိုင်မိူဝ်ႈလဵဝ် ၸွင်ႇပႃးလႆႈပွၵ်ႈၶိုၼ်းႁိူၼ်းၼႆၼၼ်ႉ ဢမ်ႇပႆႇလႆႈႁူႉၸွမ်း။ ထႅင်ႈလွင်ႈၼိုင်ႈၵေႃႈ မိူဝ်ႈဝၼ်းထီႉ 11 ဝၼ်းထီႉ 17 လိူၼ်ထူၼ်ႈ 11 2020 ၶႃႈ သိုၵ်းၶၢင် KIA ဢၼ်ပဵၼ်ဢူၺ်းလီၵၼ်တင်းသိုၵ်း TNLA ၼၼ်ႉၵေႃႈ လႆႈပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈ တီႈႁိမ်းဝၢၼ်ႈၼမ်ႉတီႈ ဢိူင်ႇၼမ်ႉတီႈလႄႈ တီႈႁိမ်းဝၢၼ်ႈပၢင်ၶႃး ဢိူင်ႇၽႃၽိူၵ်ႇ ၼႂ်းၸႄႈဝဵင်းပၢင်သၢႆး ဝၼ်းလဵဝ်သွင်ဢွင်ႈတီႈ ဝႃႈၼႆၶႃႈ။ သိုၵ်းရၶႅင်ႇ AA လႄႈ သိုၵ်းၵူဝ်းၵၢင်ႉ MNDAA သိုၵ်းလွႆတဢၢင်း TNLA သၢမ်ၸုမ်းမွႆးလီ ပွတ်းႁွင်ႇ သိုပ်ႇပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ် တႄႇဢဝ်ဝၼ်းထီႉ 11 လိူၼ်ထူၼ်ႈ 11 တေႃႇထိုင် ဝၼ်းထီႉ 31 လိူၼ်ထူၼ်ႈ 12 ပီသဵင်ႈၼႆယူႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ပိၵ်ႉသမ်ႉဝႃႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ သၢမ်ၸုမ်း ဢမ်ႇဝႃႈတေပဵၼ် သိုၵ်းလွႆတဢၢင်း TNLA သိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းၶၢင် KIA ၶႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၼႆႉၼေႃႈ ၶၢဝ်းတၢင်း ထႅင်ႈလိူၼ်ပၢႆၶႃႈ။ ၵူၺ်း ပၢင်တိုၵ်းၵေႃႈ တိုၵ်ႉမီးယူႇၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ပွတ်းႁွင်ႇၼႆႉၼေႃႈ။ သိုၵ်းမၢၼ်ႈၼႆႉၵေႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်း ၽၢႆႇလဵဝ် ထႅင်ႈ 1 လိူၼ်မိူၼ်ၵၼ်ၶႃႈ။ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 11 ထိုင် ဝၼ်းထီႉ 30 လိူၼ်ထူၼ်ႈ 11 မိူၼ်ၵၼ်ၶႃႈ။ ၵူၺ်း သိုၵ်းမၢၼ်ႈၵေႃႈ တိုၵ်ႉၶႅၼ်းသိုၵ်းၼႆႉၼေႃႈ လေႃႇတိုၵ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇဝႃႈတေပဵၼ် သိုၵ်းၶၢင် KIA လႄႈ သိုၵ်းလွႆတဢၢင်း TNLA ၸႃႉၵႂႃႇၸိူဝ်းၼႆႉၶႃႈ။ ၶႃႈ ႁဝ်းၶႃႈတေလႆႈႁၼ်မႃး ပၢင်တိုၵ်း ပၢင်တိုၵ်း ဢမ်ႇပႆႇယဵၼ်သဝ်းလႆႈၼႆႉၼေႃႈ မိူဝ်ႈလႂ် မိူင်းသၼ်လွႆၸိုင်ႈတႆးၶႃႈ ဢမ်ႇပႆႇလႆႈမႃးၶိုၼ်း မိူင်းလွတ်ႈလႅဝ်းၵွၼ်းၶေႃၼႆႉၼေႃႈ ႁဝ်းၶႃႈ ပီႈၼွင်ႉၵူႈၸၢဝ်းၶိူဝ်း လူဝ်ႇလႆႈဢွၼ်ၵၼ် လိုပ်ႈလမ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ သေၵွၼ်ႇၼႆႉၼေႃႈ။ မိူင်းသၼ်လွႆၸိုင်ႈတႆးၶႃႈ ၸွင်ႇတေၸၢင်ႈၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ သင်ဝႃႈလႆႈမိူင်းလွတ်ႈလႅဝ်းၵွၼ်းၶေႃ လႄႈ ဢုပ်ႉပိူင်ႇဝႆႉႁင်းၶေႃၼႆႉၼေႃႈ ဢမ်ႇလႆႈယူႇတႂ်ႈ ၽၢႆႇဢုပ်ႉပိူင်ႇၶွင်သိုၵ်းမၢၼ်ႈ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ လုၵ်ႈဢွၼ်ႇလဵၼ်ႈၾႆး ၽဝ်ပုမ်ႇၶဝ်ႈၵူၼ်းမိူင်း တၢင်ႉယၢၼ်းသွင်ပုမ်ႇ။ မိူဝ်ႈဝႃး ဝၼ်းထီႉ 19 လိူၼ်ထူၼ်ႈ 11 2020 ၶႃႈ ၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်းၼၼ်ႉၼႃႇ လုၵ်ႈဢွၼ်ႇလဵၼ်ႈၾႆး ဢဝ်ၾႆးမႆႈပုမ်ႇၶဝ်ႈၵူၼ်းမိူင်း ပွၵ်ႉ 2 ဝဵင်းတၢင်ႉယၢၼ်းလႄႈ ၸဝ်ႈၼႃးသုမ်းၶဝ်ႈ ငိုၼ်းၼပ်ႉႁူဝ်သႅၼ်။ ပုမ်ႇၶဝ်ႈဢၼ်ၺႃးလုၵ်ႈဢွၼ်ႇၸုတ်ႇၾႆးၼၼ်ႉၼႃႇ ပဵၼ်ပုမ်ႇၶဝ်ႈ လုင်းသၢင်ႇမွင်ႇ ပႃႈပူဝ်း ယူႇဝၢၼ်ႈၼႃးမႂ်ႇ ပွၵ်ႉ 2 ၸႄႈဝဵင်းတၢင်ႉယၢၼ်း ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈ။ လုၵ်ႈဢွၼ်ႇၼၼ်ႉၼႃႇ လဵၼ်ႈၾႆး ဢဝ်ၾႆးမႆႈပုမ်ႇၶဝ်ႈယဝ်ႉ ဢဝ်ၵွၼ်ႈလိၼ်သိုင်ႈ ၶိုင်မွတ်ႇသေတႃႉ ဢမ်ႇမွတ်ႇလႆႈ ထိုင်တီႈ ၽၢႆႇၶႄၾႆးဝဵင်းတၢင်ႉယၢၼ်း လႆႈၸွႆႈမွတ်ႇ တၼ်းၶႄၾႆးလႆႈ ၶိုင်ႈၼိုင်ႈ ဝႃႈၼႆ။ လုင်းသၢင်ႇဢၢႆ ၵူၼ်းတၢင်ႉယၢၼ်း လၢတ်ႈဝႃႈ ပဵၼ်လုၵ်ႈဢွၼ်ႇ မိုဝ်းလူၼ်းသေ ၸုတ်ႇၶႃႈဢေႃႈၼၼ်ႉၼႃႇ။ ၶဝ်ၸုတ်ႇယဝ်ႉ ဢဝ်မၢၵ်ႇႁိၼ်သိုင်ႈလၢႆလၢႆၵမ်း ဢမ်ႇမွတ်ႇသေ သမ်ႉလႅၼ်ႈပၢႆႈႁဵတ်းၼႆဢေႃႈ။ ပုမ်ႇၶဝ်ႈတႄႉ လႆႈမႆႈၵႂႃႇမွၵ်ႈၶိုင်ႈၼႆၶႃႈဢေႃႈ။ လၢမ်းၶႃႈတူၺ်းတႄႉ လူႉသုမ်း တေဢမ်ႇယွမ်း 700,000 ၼႆ ဝႃႈၼႆ။ ဝၢႆးၽၢႆႇၶႄၾႆးလႄႈ ၵူၼ်းဝၢၼ်ႈ ႁူမ်ႈၵၼ်မွတ်ႇ ႁူမ်ႈၵၼ်ႁူတ်းၾႆးယဝ်ႉ ၵူၼ်းဝၢၼ်ႈဢွၼ်ၵၼ်မႃးၸွႆႈပေႃႉၶဝ်ႈ ၸွႆႈလုင်းသၢင်ႇမွင်ႇ ၵဵပ်းၶဝ်ႈသႂ်ႇယွင်သႂ်ႇယေးၶိုၼ်း လႆႈၶိုၼ်းၶဝ်ႈပိူၵ်ႇမွၵ်ႈၶိုင်ႈၼိုင်ႈသေတႃႉ ယွၼ်ႉမဵၼ်ဢၢႆၾႆး ၶႅမ်ႉ တေၵိၼ်လႆႈ ဢမ်ႇၵိၼ်လႆႈ ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၸွမ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လုၵ်ႈဢွၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႅၼ်ႈၽွင်းတိုၵ်ႉႁၢႆႉ တိုၵ်ႉမႅၼ်ႈၽွင်းမိုဝ်းလူၼ်းယူႇ ၼႆၶႃႈၼေႃႈ။ ဢဝ်ၾႆးၽဝ်လဵၼ်ႈပုမ်ႇၶဝ်ႈၶႃႈ ၵူၺ်းၾႆးလႆႈမႆႈပုမ်ႇၶဝ်ႈၵႂႃႇၶိုင်ႈၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လူတ်ႉၶႄၾႆး ၽၢႆႇၶႄၾႆးၶဝ်မႃး ၶႄပၼ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈမီးလူတ်ႉၶႄၾႆး မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉတႄႉ ဝူၼ်ႉဝႃႈ ပုမ်ႇၶဝ်ႈ တေဢမ်ႇၵိုတ်း ဢမ်ႇလိူဝ်သင်ယဝ်ႉ ၼႆၶႃႈၼေႃႈ။ ၵူၺ်း ၵၢပ်ႈပၢၼ်ယၢမ်းလဵဝ် ပဵၼ်ၵၢပ်ႈပၢၼ်မႂ်ႇ ၼႆၶႃႈၼေႃႈ။ ဝၢၼ်ႈမိူင်းလႂ်ၼႆၵေႃႈ မီးလူတ်ႉၶႄၾႆး ၵူႈဝၢၼ်ႈၵူႈမိူင်းၼႆၵေႃႈဝႃႈလႆႈၶႃႈ။ လူတ်ႉၶႄၾႆးၼႆႉၵေႃႈ တေလႆႈဝႃႈ ၶႄၾႆးလႆႈၵမ်းသိုဝ်ႈၶႃႈ။ ပေႃးၾႆးဢမ်ႇမႆႈႁႅင်းၼႆၼေႃႈ မွၵ်ႈပုမ်ႇၶဝ်တႄႉၵေႃႈ ၶႄလႆႈၵမ်းလဵဝ်ၵေႃႈလႆႈယဝ်ႉၼႆၼေႃႈ။ ၵူၺ်းသင်ဝႃႈ ၾႆးမႆႈၼမ်တႄႉၵေႃႈ တေယၢပ်ႇယူႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉလူဝ်ႇဢၼ်မိုဝ်းလူၼ်း ဢဝ်ၾႆးၸုတ်ႇၽဝ်လဵၼ်ႈပုမ်ႇၶဝ်ႈၵူၼ်းမိူင်းၼႆၼေႃႈ။ ဢၼ်ၼႆႉၵေႃႈ လႆႈလူႉသုမ်း မႅၼ်ႈယူႇသၢင်ႈငိုၼ်းမွၵ်ႈ 700,000 ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ႇၸႂ်ၸွမ်း ပီႈၼွင်ႉတၢင်ႉယၢၼ်းၼေႃႈၶႃႈတႄႉၼႆၼေႃႈ တီႈဢၼ်လႆႈသုမ်းမၢၵ်ႇၶဝ်ႈတဝ်ႈၼမ်ႉ ၵႂႃႇၸွမ်းၾႆးၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဢၼ်ၼႆႉၵေႃႈပဵၼ် သြႃႇၸဝ်ႈႁဝ်းၶႃႈ ဢဝ်ၽႃႉဢဝ်မိတ်ႈမႃးၽၼ်းၵၼ်ၼႆၼေႃႈ ဝူၼ်ႉဝႃႈ မီးလွင်ႈတၢင်းၸိူင်ႉႁိုဝ် ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၼေႃႈ။ သင်ႇၶၸဝ်ႈၼင်ႇၵၼ် ဢဝ်ၽႃႉၽၼ်းၵၼ် တီႈၼိူဝ်ၵျွင်း ၽၢႆႇၼႃႈႁုၼ်ႇႁၢင်ႈၽြႃးပဵၼ်ၸဝ်ႈ။ သင်ႇၶၸဝ်ႈသွင်တူၼ် မီးလွင်ႈပၼ်ႁႃၵၼ်သေ ဢမ်ႇၵႄႈလိတ်ႈၵၼ်ၼႃႇ လူၺ်ႈလၢႆးထမ်းတြႃး လၢႆးၵတ်းယဵၼ်လႄႈ ထိုင်တီႈလၵ်ႉဢဝ်ၽႃႉၽၼ်းၵၼ် ၼိူဝ်ၵျွင်း ဝၢၼ်ႈပၢင်ၶႃး ဢိူင်ႇမိူင်းမူႉ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 4 ၶမ်ႈ ပီတႆးၵေႃႈ 2114 ၼီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းပၢႆ ၽွင်းသင်ႇၶၸဝ်ႈတူၼ်ၼိုင်ႈ တိုၵ်ႉၼင်ႈဝႆႈၽြႃးယူႇ တီႈၼိူဝ်ၵျွင်းၼၼ်ႉ မီးသင်ႇၶၸဝ်ႈထႅင်ႈတူၼ်ၼိုင်ႈ ဢဝ်ၽႃႉၵႂႃႇလၵ်ႉၽၼ်းၶေႃးလႄႈ ထိုင်တီႈလႆႈဢွၵ်ႇလိူတ်ႈဢွၵ်ႇယၢင်တင်းၼမ်ၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ သင်ႇၶၸဝ်ႈ ဢဝ်ၽႃႉလၵ်ႉၽၼ်းၶေႃး သင်ႇၶထႅင်ႈပႃးၼိုင်ႈၼၼ်ႉၼႃႇ ယူႇဝတ်ႉၵျွင်းလဵဝ်ၵၼ်ၵူၺ်းဢေႃႈ ပဵၼ်ၸဝ်ႈၸၢဝ်းလွႆၶႃႈ ၵူၺ်းဢမ်ႇႁူႉဝႃႈ ၶဝ်မီးပၼ်ႁႃၵၼ်သင်သေ ထိုင်တီႈလႆႈႁဵတ်းတီႈၵၼ်ၸိူင်ႉၼႆ။ သင်ႇၶပႃးၼၼ်ႉ ၺႃးၽၼ်းၶဝ်ႈလိုၵ်ႉႁႅင်းဝႆႉဢေႃႈ။ လွင်ႈၼႆႉ တၢင်းၽၢႆႇၽူႈယႂ်ႇၵူၼ်းလူင်ဝၢၼ်ႈဢိူင်ႇလႄႈ သင်ႇၶၸဝ်ႈၶဝ် တေဢုပ်ႇၵၼ်သေ တႅပ်းတတ်းပၼ်တၢင်းၽိတ်း ၵႂႃႇဢေႃႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈၵႂႃႇလုမ်းလႃးပၼ် ၸဝ်ႈၵေႃႉဢၼ်ထုၵ်ႇၽၼ်းၼၼ်ႉလႄႈ လႆႈႁႃလူတ်ႉၵႃး တႃႇဢဝ်သူင်ႇယူတ်းယႃတူဝ် တီႈၼႂ်းဝဵင်းယူႇၼႆ ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင် ဝႅပ်ႉသၢႆႉတႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် သင်ႇၶၸဝ်ႈသွင်တူၼ်သွင်ပႃး ဢမ်ႇႁူႉဝႃႈမီးပၼ်ႁႃသင်ၵၼ်ၼႆၼေႃႈ။ ဢၼ်ၼႆႉၵေႃႈတေလႆႈဝႃႈ လီပဵၼ်ဢၼ်မွင်ၸႂ်လႄႈ မူဝ်းမွင်ၸွမ်းတႄႉတႄႉၼႆၼေႃႈ။ ၵေႃႈဝႃႈ ပဵၼ်သင်ႇၶၸဝ်ႈမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈတေလႆႈဝႃႈ ပဵၼ်ၶၢဝ်ႇဢမ်ႇပေႃးၶႂ်ႈလီၼႆၼေႃႈ တွၼ်ႈတႃႇ သင်ႇၶၸဝ်ႈႁဝ်းၶႃႈၼႆၼေႃႈ တီႈဢဝ်ၽႃႉမိတ်ႈမႃးၽၼ်းၵၼ်ၼႆၼေႃႈ မႃးၽၼ်းသႂ်ႇၵၢၼ်ၶေႃး ၵေႃႈလႆႈႁပ်ႉမၢတ်ႇၸဵပ်းၼမ်ယူႇမိူၼ်ၵၼ်ၼႆၼေႃႈ။ ၵူၼ်းမိူင်းၼႆႉၵေႃႈ ၸွႆႈဢဝ်တူဝ်သူင်ႇၵႂႃႇယူတ်းယႃ တီႈႁူင်းယႃၶႃႈ။ ဢမ်ႇႁူႉဝႃႈဝၼ်းမိူဝ်ႈၼႆႉ တေပဵၼ်ၸိူင်ႉႁိုဝ်ၽွင်ႈၼႆၼေႃႈ။ ၵေႃႈယွၼ်းသူး ႁႂ်ႈၸဵဝ်းႁၢႆ ယဝ်ႉၵေႃႈၸဵဝ်းၶႅၼ်းဝႆးဝႆးၶႃႈ သြႃႇၸဝ်ႈႁဝ်းၶႃႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သင်ႇၶၸဝ်ႈသွင်တူၼ်သွင်ပႃး ဢဝ်မိတ်ႈဢဝ်ၽႃႉမႃးၽၼ်းၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမီးပၼ်ႁႃသင်ၵၼ်ၼႆၵေႃႈ လၢတ်ႈၵၼ်လီလီၶႃႈ။ ဢမ်ႇလီဢဝ်ၽႃႉမိတ်ႈမႃးၽၼ်းၵၼ်ၼႆၼေႃႈ။ ၵွပ်ႈႁဝ်းၶႃႈ ယူႇဝၢၼ်ႈမိူင်းလဵဝ်ၵၼ် ယဝ်ႉၵေႃႈယူႇၵျွင်းလဵဝ်ၵၼ်ၼႆၼေႃႈ။ ဢဝ်မိတ်ႈဢဝ်ၽႃႉမႃးၽၼ်းၵၼ်ၵႂႃႇၼႆၵေႃႈ မၼ်းၵေႃႈဢမ်ႇပဵၼ်လွင်ႈလီၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇတႆးၼုမ်ႇတေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။